မႂ်ႇသုင်ၶႃႈ မႂ်ႇသုင်ၼွင်ႉၼွင်ႉႁဝ်းၶဝ် ပီႈပီႈႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မႂ်ႇသုင်ပီႈၼွင်ႉတႆး ၵူႈတီႈၵူႈလႅၼ်ၶႃႈ။ ဢေႃႈၶႃႈ လွၵ်းလၢႆးဝီႇတီႇဢူဝ်ႇဝၼ်းၼႆႉ တီႈဢၼ်တေမႃးလၢတ်ႈပၼ်ႁူဝ်ၶေႃႈဝၼ်းၼႆႉၶႃႈၼေႃႈ မီးၼွင်ႉၼွင်ႉၶဝ်ထၢမ်မႃး ဢမ်ႇမီးယႃတီႈဢၼ်တေႁဵတ်းႁႂ်ႈၵိုတ်းလဝ်ႈလႆႈၶႃႈႁႃႉ ဢမ်ႇမီးယႃမၼ်းၶႃႈႁႃႉၼေႃႈ။ ဢၼ်ၼႆႉ မွၵ်ႇဝႆႉၵွၼ်ႇဝႃႈ ဢမ်ႇမီးယႃၶႃႈ။ ပေႃးၽႂ်ဝႃႈ ၵိၼ်ယႃၼႆႉလႄႈ လိူၵ်ႈၵိၼ်လဝ်ႈလႆႈဝႃႈ ဢမ်ႇမီးယႃ မၼ်းၵိၼ်လဝ်ႈလႆႈထႅင်ႈ ဢၼ်ၼၼ်ႉ ပိူၼ်ႈပႅတ်ႉၶၢႆၼႃႇၼွင်ႉၼႃႇ ဢမ်ႇမီးၶႃႈ။ ယႃတီႈမွၵ်ႇဝႃႈ ၵိၼ်ယဝ်ႉလႄႈ ၵိုတ်းလဝ်ႈလႆႈ မီးၼႃႇၼွင်ႉၼႃႇ။ ၵမ်းၼႆႉၶႃႈ သၢမ်လွၵ်းလၢႆးၼႆႉ ၼွင်ႉၼွင်ႉၶဝ် ပီႈပီႈၶဝ် တဵၵ်းဢဝ်ၵႂႃႇသျႄးၽႄၵၼ် ယဝ်ႉၵေႃႈ ဢဝ်ၵႂႃႇၸဵၼ်ႇၸႃးၸႂ်ႉၸၢမ်းတူၺ်းၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ႁဝ်းၵိၼ်လဝ်ႈၵွပ်ႈပိူဝ်ႈ ႁဝ်းၶႂ်ႈၶဝ်ႈၵႄႈၵၢင်တႆးၵေႃႉႁဝ်း ၸွင်ႇၸႂ်ႈၶႃႈ။ ႁဝ်းၶႂ်ႈၶဝ်ႈၵႄႈၵၢင်တႆးၵေႃႉႁဝ်း ၸွင်ႇၸႂ်ႈၶႃႈ။ ၵွပ်ႈၼၼ် ႁဝ်းမီးဝႆႉၼႂ်းၸႂ်ႁဝ်းဝႃႈ ႁဝ်းၶႂ်ႈၵိုတ်းၵိၼ်လဝ်ႈၼႆ ႁႂ်ႈၸၢမ်းတူၺ်းၸႂ်တႆးၵေႃႉႁဝ်းၶႃႈ တီႈဢၼ်ႁဝ်းၵႂႃႇၵိၼ်လဝ်ႈၸွမ်းသေသေၼၼ်ႉၶႃႈၼေႃႈ။ ပေႃးဝႃႈ ႁဝ်းမီးၵူၼ်းၼိုင်ႈၵေႃႉ တေမီးတႆးၵေႃႉယူႇသီႇႁႃႈၵေႃႉၼေႃႈ တီႈဢၼ်ၸမ်ၸႂ်လႄႈ ၵႆႉၵိၼ်လဝ်ႈၸွမ်းသေသေၼၼ်ႉ ၸၢမ်းတူၺ်းၸႂ်ၶဝ်။ ပေႃးဝႃႈ မိူၼ်ၸိူင်ႉဝႃႈ တူဝ်ၸဝ်ႈၵဝ်ႇ မီးလွင်ႈယၢပ်ႇၽိုတ်ႇသင်ၼႆ ၶဝ်ၸွႆႈလိူဝ်ႁဝ်းလႆႈတႃႇသေႇ ႁဵတ်းၼႆၵေႃႈ ဢၼ်ၼၼ်ႉ ၶဝ်ပဵၼ်တႆးၵေႃႉလီႁဝ်းၶႃႈၼႃႇ၊ ၶဝ်ပဵၼ်တႆးၵေႃႉၸႅတ်ႈႁဝ်းၶႃႈ။ ပေႃးဝႃႈ ႁဝ်းၸၢမ်းတူၺ်းၸႂ်ၶဝ်လႄႈ ၶဝ်ဢမ်ႇၸွႆႈလိူဝ်ႁဝ်းၼႆၵေႃႈ ၼၼ်ႉၵေႃႈ ဢမ်ႇမီးလွင်ႈၸမ်ပဵၼ် ဢမ်ႇမီးလွင်ႈတႃႇတေ ဢယႃႇယႃႇလမ်ႇလွင်ႈႁႅင်း တေၵႂႃႇၵိၼ်လဝ်ႈၵိၼ်ပီးယႃးၸွမ်းၶဝ်ၶႃႈ။ ပေႃးဝႃႈ ႁဝ်းၵႂႃႇၸၢမ်းတူၺ်းၸႂ်ၶဝ်လႄႈ ၶဝ်ႁၵ်ႉႁဝ်း တႆးၵေႃႉၸုမ်းၼႆႉ သီႇႁႃႈၵေႃႉၼႆႉ ႁၵ်ႉၵဝ်ၵူႈၵေႃႉ ၼွင်ႉၵိုတ်းလဝ်ႈၵေႃႈ ၶဝ်ၵေႃႈတိုၵ်ႉႁၵ်ႉၼွင်ႉမိူၼ်ၵဝ်ႇၶႃႈ။ မိူၼ်ဝႃႈ ၼွင်ႉမီးလွင်ႈယၢပ်ႇၽိုတ်ႇသင် ၼွင်ႉၵႂႃႇၵိၼ်လဝ်ႈၸွမ်းၶဝ်ၼႆၵေႃႈ ၶဝ်တိုၼ်းႁၵ်ႉၼွင်ႉမိူၼ်ၵဝ်ႇၶႃႈၼေႃႈ။ ပဵၼ်သွင်မဵဝ်းၶႃႈ။ ၼွင်ႉၵႂႃႇၸၢမ်းတူၺ်းၸႂ်မၼ်းယဝ်ႉလႄႈ ၵေႃႉၼႆႉ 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 ဢေႃႈ မၼ်းႁၵ်ႉၵဝ်တႄႉလူးၼႆႉ ဢၼ်ၼႆႉပဵၼ်ၼႆႉ ၵႅင်ႉမၼ်းလီလူးၼႆႉ ၵိုတ်းၵိၼ်လဝ်ႈၸွမ်း ၵႂႃႇဢေႇၵေႃႉၵူၼ်းတၢင်ႇၵေႃႉမႃး တီႈဢၼ်ပိူၼ်ႈၵိၼ်လဝ်ႈၵိၼ်ပီးယႃး။ ပေႃးဝႃႈမၼ်းႁၵ်ႉႁဝ်း တႆးၵေႃႉႁဝ်း မၼ်းလီတေႃႇႁဝ်းၼႆ ၵိၼ် ဢမ်ႇၵိၼ်ၵေႃႈ မၼ်းတိုၼ်းႁၵ်ႉႁဝ်းၶႃႈ။ ၶေႃႈထီႉၼိုင်ႈၼေႃႈ ၶေႃႈထီႉၼိုင်ႈ တႅပ်းတတ်းၸႂ် ဢွၵ်ႇႁၢင်ႇတႆးၵေႃႉႁဝ်း မွၵ်ႇဝႃႈ ႁဝ်းတေဢမ်ႇၵိၼ်လဝ်ႈဢႃႈ။ ၶေႃႈထီႉသွင်ၶႃႈ ႁႂ်ႈဝူၼ်ႉထိုင် ပၢႆးယူႇလီတူဝ်ၸဝ်ႈၵဝ်ႇၶႃႈ၊ ႁႂ်ႈဝူၼ်ႉထိုင်ပၢႆးယူႇလီတူဝ်ၸဝ်ႈၵဝ်ႇၼေႃႈ။ ပေႃးပဵၼ်ႁၢင်ႈႁႄႈမဵဝ်းမဵဝ်းၼေႃႈ ပေႃးဝႃႈပဵၼ်မိူၼ်ၸိူင်ႉဝႃႈ ႁႂ်ႈၵိုတ်းၵိၼ်လဝ်ႈၶႃႈ။ ပေႃးဝႃႈပဵၼ်ယေႃးၵႃႇမဵဝ်းမဵဝ်းၼႆ ႁႂ်ႈၵိုတ်းၵိၼ်။ ပေႃးဢမ်ႇၵိုတ်း ႁႂ်ႈဝူၼ်ႉဝႆႉဝႃႈ ပေႃးမၼ်းပဵၼ်ၼမ်ႁႄႈၵဝ်ႇၼႆ တေၵႂႃႇဢဝ်ငိုၼ်းၵႃႈလႂ်မႃးယႃတူဝ်ၸဝ်ႈၵဝ်ႇၼႃႇ၊ တေၵႂႃႇဢဝ်ငိုၼ်းၵႃႈလႂ်မႃးယႃတူဝ်ၸဝ်ႈၵဝ်ႇၼေႃႈ။ ပေႃးဝႃႈ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၶႃႈ။ ယဝ်ႉၵေႃႈ ပေႃးဝႃႈ ပဵၼ်သင်သေမဵဝ်းမဵဝ်း ၽႂ်လႂ်တေလုမ်းလႃးတူၺ်းလုၵ်ႈတူဝ်ၸဝ်ႈၵဝ်ႇၼေႃႈ၊ ၽႂ်လႂ်တေလုမ်းလႃးပေႃႈလုမ်းလႃးမႄႈၼေႃႈ။ ဢၼ်ၼႆႉၼေႃႈ ႁႂ်ႈၸဵၼ်ႇၸႃးတူၺ်း ၶေႃႈဢၼ်မၼ်းတေလမ်းမႃးၸွမ်းလင်ဝႃႈ ပေႃးဝႃႈ ၵိုတ်းၵိၼ်လဝ်ႈလႄႈ ပေႃးပဵၼ်ႁၢင်ႈႁႄႈမဵဝ်းမဵဝ်းၵႂႃႇလႄႈ တေၵႂႃႇဢဝ်ငိုၼ်းၵႃႈလႂ်မႃးယႃ။ ဢၼ်ၼႆႉ ၶေႃႈထီႉသွင် ႁႂ်ႈသတိ ႁႂ်ႈဝူၼ်ႉၵဵဝ်ႇၵပ်း ပၢႆးယူႇလီတူဝ်ၸဝ်ႈၵဝ်ႇၼေႃႈ။ ၶေႃႈထီႉသၢမ်ၶႃႈ ၶေႃႈထီႉသၢမ်ၼႆႉ ႁႂ်ႈၵေႃႉပဵၼ်မေး ႁႂ်ႈၵေႃႉပဵၼ်မေး ဢမ်ႇၼၼ် တူဝ်ၸဝ်ႈၵဝ်ႇၵေႃႈလႆႈၶႃႈ။ ဢဝ်ၶႅပ်းႁၢင်ႈလုၵ်ႈဢွၼ်ႇႁဝ်း ၶႅပ်းႁၢင်ႈပေႃႈ ၶႅပ်းႁၢင်ႈမႄႈ ႁဵတ်းႁၢင်ႈဢၼ်ယႂ်ႇယႂ်ႇႁေ ပႃးဝႆႉၸွမ်းၽႃႁိူၼ်းႁဝ်း ပႃးဝႆႉၸွမ်းၽႃႁွင်ႈႁဝ်း။ ပေႃးမၼ်းၵႂႃႇႁဵတ်းၵၢၼ်ၶိုၼ်ႈမႃး ႁႂ်ႈမၼ်းႁၼ်ႁၢင်ႈပေႃႈႁၢင်ႈမႄႈႁၢင်ႈလုၵ်ႈ ႁႂ်ႈမၼ်းႁၼ်သေသေၶႃႈၼေႃႈ။ ႁႂ်ႈမၼ်းႁၼ်ၶႅပ်းႁၢင်ႈပေႃႈ ၶႅပ်းႁၢင်ႈမႄႈ ၶႅပ်းႁၢင်ႈလုၵ်ႈ ႁႂ်ႈမၼ်းဢီးလူလုၵ်ႈတူဝ်ၸဝ်ႈၵဝ်ႇ ဢီးလူမႄႈတူဝ်ၸဝ်ႈၵဝ်ႇဢေႃႈ ႁႂ်ႈမၼ်းၵိုတ်းၵိၼ်လဝ်ႈလႆႈၶႃႈ။ ဢမ်ႇၼၼ်လႄႈၵေႃႈ ဢဝ်ၶႅပ်းႁၢင်ႈပေႃႈ ၶႅပ်းႁၢင်ႈမႄႈ သႂ်ႇဝႆႉၼႂ်းဢႅပ်ႇငိုၼ်းတူဝ်ၸဝ်ႈၵဝ်ႇၶႃႈၼေႃႈ။ ဢမ်ႇၼၼ်ၵေႃႈ ၼႃႈၸေႃးထူဝ်းရသပ်း ၼႃႈၸေႃးၾူၼ်းတူဝ်ၸဝ်ႈၵဝ်ႇ ႁႂ်ႈႁၼ်ႁၢင်ႈပေႃႈမႄႈတူဝ်ၸဝ်ႈၵဝ်ႇယူႇၵူႈဝၼ်း ႁၢင်ႈလုၵ်ႈတူဝ်ၸဝ်ႈၵဝ်ႇ ႁႂ်ႈႁၼ်လႄႈလႄႈ ႁႂ်ႈႁဝ်းဢီးလူၶဝ်လႄႈ ႁႂ်ႈႁဝ်းၵိုတ်းၵိၼ်လဝ်ႈလႆႈ။ ဢၼ်ၼႆႉၼေႃႈ သၢမ်ႁူဝ်ၶေႃႈၼႆႉ ၸၢမ်းဢဝ်ၵႂႃႇၸႂ်ႉၵၢၼ်တူၺ်းၶႃႈၼေႃႈ။ ၶေႃႈထီႉၼိုင်ႈ ၵဵဝ်ႇၵပ်းတႆးၵေႃႉ၊ ၶေႃႈထီႉသွင် ၵဵဝ်ႇၵပ်းပၢႆးယူႇလီ၊ ၶေႃႈထီႉသၢမ် ႁဵတ်းႁႂ်ႈမီးတၢင်းဢီးလူၼိူဝ်ၵူၼ်းတီႈဢၼ်ပိူၼ်ႈႁၵ်ႉႁဝ်းၶႃႈ။ ပေႃးဝႃႈၼွင်ႉၶဝ်ယိၼ်းၵႂၢမ်းသၢမ်ၶေႃႈၼႆႉၵႂႃႇယဝ်ႉလႄႈ ၼွင်ႉၶဝ်တႅပ်းတတ်းၸႂ်ၵိုတ်းလဝ်ႈဢမ်ႇလႆႈၼေႃႈ။ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈၶႃႈ ၼွင်ႉၶဝ်တေပဵၼ်ယေႃးၵႃႇ ၵဵဝ်ႇၵပ်းလွင်ႈတပ်းၶႃႈၼေႃႈ။ ၼွင်ႉၶဝ်တေပဵၼ်ဢမၢၼ်ႇ ဢမ်ႇဝႄႈ ဢမ်ႇငိူင်ႉဝႄႈလွတ်ႈလႆႈၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈမၼ်းပဵၼ်မႃးၼႆ ႁႃငိုၼ်းဝႆႉတႃႇယႃတူဝ်ၸဝ်ႈၵဝ်ႇ။ ပေႃးဝႃႈၼွင်ႉၶဝ်ဢမ်ႇၵိုတ်း မၼ်းတေပဵၼ်ၸိူင်ႉၼၼ် ဢမၢၼ်ႇၶႃႈၼေႃႈ။ ၵွပ်ႈၼၼ်ၶႃႈ ယႃႇပေပွႆႇႁႂ်ႈမၼ်းပဵၼ် ၼွင်ႉၶဝ်ဢမ်ႇပႆႇပဵၼ်ႁၢင်ႈမဵဝ်းၼႆ ၵၢမ်ႇလီတီႈသုတ်းၶႃႈ။ ၵိုတ်းဢွၼ်တၢင်းၶႃႈၼေႃႈ ၵိုတ်းတၢင်းၼႆႉၵႂႃႇၶႃႈ။